ၶုၼ်ႁေႃၶမ်းၵေႃးသလ ၼွၼ်းၽၼ်မၢႆၼိုင်ႈ။ ၶုၼ်ႁေႃၶမ်းၵေႃးသလ ထၢမ်ၽြႃးပဵၼ်ၸဝ်ႈဝႃႈ၊ ၽြႃးပဵၼ်ၸဝ်ႈႁဝ်းတီႈၶႃႈ၊ ၶႃႈတၵႃႇႁဝ်းၼွၼ်းၽၼ်ႁၼ် ဝူဝ်းလမ်လူင်သီႇတူဝ် ဢၢင်ႈတေႃးၵၼ်လီလီ ဢမ်ႇပဵၼ်တေႃးၵၼ်သေယဝ်ႉ ဢဝ်ယဝ်ႉလၢႆပႅတ်ႈၶႃႈဢေႃႈ။ ဢၼ်ၼႆႉမၼ်းပဵၼ်လွင်ႈသင်တီႈၶႃႈ ၽြႃးပဵၼ်ၸဝ်ႈႁဝ်းၼႆယူႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇတွပ်ႇပၼ်ၶိုၼ်းဝႃႈ၊ မိူဝ်းၼႃႈမႃး ၵွပ်ႈပိူဝ်ႈ ရႁၢၼ်းပုင်ႇၼႃး ၶုၼ်ဝၢၼ်ႈၶုၼ်မိူင်း ၵူၼ်းဝၢၼ်ႈၵူၼ်းမိူင်းၶဝ် ဢမ်ႇၵမ်ၸွမ်းတြႃးသေ မိူၵ်ႈၼမ်မႃးတိၵ်းတိၵ်းလႄႈ ၽူၼ်ဢမ်ႇတၢၼ်ႇလီတူၵ်းသမ်ႉတူၵ်း ၽူၼ်တၢၼ်ႇလီတူၵ်းသမ်ႉဢမ်ႇတူၵ်း တေပဵၼ်ၼႆမႃးတိၵ်းတိၵ်းယဝ်ႉ။ ၽြႃးပဵၼ်ၸဝ်ႈ တွပ်ႇပၼ်ၶိုၼ်းၸိူင်ႉၼင်ႇၼႆ။ ၶုၼ်ႁေႃၶမ်းၵေႃးသလ ၼွၼ်းၽၼ်မၢႆသွင်။ ၶုၼ်ႁေႃၶမ်းၵေႃးသလ ထၢမ်ၽြႃးပဵၼ်ၸဝ်ႈဝႃႈ၊ ၽြႃးပဵၼ်ၸဝ်ႈႁဝ်းတီႈၶႃႈ၊ ၶႃႈတၵႃႇႁဝ်းၼွၼ်းၽၼ်ႁၼ် တူၼ်ႈမႆႉပႆႇတၢၼ်ႇမွၵ်ႇၵေႃႈမွၵ်ႇ ပႆႇတၢၼ်ႇမၢၵ်ႇၵေႃႈမၢၵ်ႇ၊ တူၼ်ႈဢွၼ်ႇတႅမ်ႇတီႈၼီႈတေႃႉၼေႃႉသေ မၢၵ်ႇမၼ်းသမ်ႉပေႃးပဵၼ်ပုၵ်ႉပဵၼ်ဝူၶႃႈဢေႃႈ။ ဢၼ်ၼႆႉမၼ်းပဵၼ်လွင်ႈသင်တီႈၶႃႈ ၽြႃးပဵၼ်ၸဝ်ႈႁဝ်းၼႆယူႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇတွပ်ႇပၼ်ၶိုၼ်းဝႃႈ၊ မိူဝ်းၼႃႈမႃး ဢၼ်ပဵၼ်ၵူၼ်းမိူင်းၶူင်းၵၢင်လူင်ၼႆႉ ဢႃႇယုဢသၢၵ်ႈ တေပွတ်းလူင်းမႃးတိၵ်းတိၵ်းလႄႈ ၼိုင်ႈဢႃႇယုဢသၢၵ်ႈ ပွတ်းၵႃႈႁိုဝ်ၵေႃႈ တၼ်ႇႁႃႇၵိလေႇသႃႇ ႁႅင်းယႂ်ႇၵႃႈၼၼ်ႉယဝ်ႉ။ ၵွပ်ႈတၼ်ႇႁႃႇၵိလေႇသႃႇၶဝ် ႁႅင်းယႂ်ႇမႃးတိၵ်းတိၵ်းလႄႈ ပႆႇတၢၼ်ႇလီဢဝ်ၽူဝ်ၵေႃႈဢဝ် ပႆႇတၢၼ်ႇလီဢဝ်မေးၵေႃႈဢဝ် ပႆႇတၢၼ်ႇလီမီးလုၵ်ႈမီးလၢၼ်ၵေႃႈ မီးပဵၼ်ပုၵ်ႉပဵၼ်ဝူလႄႈ ၸင်ႇႁဵတ်းႁႂ်ႈၶိူဝ်းၵူၼ်း ၶႅၼ်းၵႂႃႇတိၵ်းတိၵ်းယဝ်ႉ။ ၽြႃးပဵၼ်ၸဝ်ႈ တွပ်ႇပၼ်ၶိုၼ်းၸိူင်ႉၼင်ႇၼႆ။ ၶုၼ်ႁေႃၶမ်းၵေႃးသလ ၼွၼ်းၽၼ်မၢႆသၢမ်။ ၶုၼ်ႁေႃၶမ်းၵေႃးသလ ထၢမ်ၽြႃးပဵၼ်ၸဝ်ႈဝႃႈ၊ ၽြႃးပဵၼ်ၸဝ်ႈႁဝ်းတီႈၶႃႈ၊ ၶႃႈတၵႃႇႁဝ်းၼွၼ်းၽၼ်ႁၼ် ဝူဝ်းဢွၼ်ႇ တိုၵ်ႉသင်ႇႁႃၵိူတ်ႇၵူၺ်း ယင်းဢမ်ႇပႆႇပႆလႆႈလီ၊ မႄႈမၼ်းသမ်ႉလႆႈမႃးၸုပ်ႇၵိၼ်ၼူမ်းမၼ်းယူႇၶႃႈဢေႃႈ။ ဢၼ်ၼႆႉမၼ်းပဵၼ်လွင်ႈသင်တီႈၶႃႈ ၽြႃးပဵၼ်ၸဝ်ႈႁဝ်းၼႆယူႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇတွပ်ႇပၼ်ၶိုၼ်းဝႃႈ၊ မိူဝ်းၼႃႈမႃး ဢၼ်ပဵၼ်ၵူၼ်းမိူင်းၶူင်းၵၢင်လူင်ၼႆႉ ၵွပ်ႈပိူဝ်ႈ ပေႃႈၵေႃႈၵေႃႉလဵၵ်ႉလႄႈ မႄႈၵေႃႈၵေႃႉလဵၵ်ႉလႄႈ ၵေႃႉပဵၼ်လုၵ်ႈ ၵိူတ်ႇမႃးၵေႃႈ သၼ်ႇထေႇဢမ်ႇတဵမ်သေ တႃႇတေမီးလုၵ်ႈလၢင်း ဢၼ်မေႃႁူႉၸၵ်း ၵုင်ႇမုၼ်ငဝ်း ၽြႃး တြႃး သင်ႇၶႃႇ သြႃႇသမႃး ပေႃႈမႄႈသေ လဵင်ႉလူလုမ်းလႃးၶိုၼ်း ဢၼ်ဝႃႈၼၼ်ႉ ပဵၼ်ဢၼ်ယၢပ်ႇ မီးယၢပ်ႇတႄႉတႄႉယဝ်ႉ။ ၵၢပ်ႈဢၼ်မုၼ်ၸဝ်ႈ လႆႈဝွၼ်းၵိၼ်တၵႃႇ သြႃႇလႆႈဝွၼ်းၵိၼ်တပႄး ပေႃႈမႄႈလႃႈၽေး လႆႈဝွၼ်းၵိၼ်လုၵ်ႈလၢင်းၸဝ်ႈၵဝ်ႇ ဢၼ်ဝႃႈၼၼ်ႉ တေပဵၼ်မႃးယဝ်ႉ။ ၽြႃးပဵၼ်ၸဝ်ႈ တွပ်ႇပၼ်ၶိုၼ်းၸိူင်ႉၼင်ႇၼႆ။ ၶုၼ်ႁေႃၶမ်းၵေႃးသလ ၼွၼ်းၽၼ်မၢႆသီႇ။ ၶုၼ်ႁေႃၶမ်းၵေႃးသလ ထၢမ်ၽြႃးပဵၼ်ၸဝ်ႈဝႃႈ၊ ၽြႃးပဵၼ်ၸဝ်ႈႁဝ်းတီႈၶႃႈ၊ ၶႃႈတၵႃႇႁဝ်းၼွၼ်းၽၼ်ႁၼ် ဝူဝ်းတူဝ်ယႂ်ႇတူဝ်လူင် တူဝ်မၢၵ်ႈတူဝ်ပီး ၼမ်ၵျႃႉ သမ်ႉဢမ်ႇၸႂ်ႉဢမ်ႇတိုဝ်းသေလႄႈ ဝူဝ်းဢွၼ်ႇ ၶေႃႈယွမ်ၵႅင်း မၼ်းပေႃးဢမ်ႇမီးႁႅင်းႁဵတ်းၵၢၼ်ယဝ်ႉ သမ်ႉတဵၵ်းဢဝ်ၸႂ်ႉဢဝ်လၢၵ်ႈယူႇတိၵ်းတိၵ်းၶႃႈဢေႃႈ။ ဢၼ်ၼႆႉမၼ်းပဵၼ်လွင်ႈသင်တီႈၶႃႈ ၽြႃးပဵၼ်ၸဝ်ႈႁဝ်းၼႆယူႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇတွပ်ႇပၼ်ၶိုၼ်းဝႃႈ၊ မိူဝ်းၼႃႈမႃး ဢၼ်ပဵၼ်ၵူၼ်းမိူင်းၶူင်းၵၢင်လူင်ၼႆႉ ၵွပ်ႈပိူဝ်ႈတၼ်ႇႁႃႇၵိလေႇသႃႇ ယႂ်ႇႁႅင်းမႃးတိၵ်းတိၵ်းလႄႈ မွင်းဝႃႈပဵၼ်ၸဝ်ႈပဵၼ်ၶုၼ် ပဵၼ်ၽူႈယႂ်ႇၵူၼ်းလူင်ၵူၺ်းယဝ်ႉ တႃႇတေၶၢမ်ႇတုၵ်ႉၶၢမ်ႇယၢပ်ႇ ဢွၼ်ႁူဝ်ၼမ်းၼႃႈ လုၵ်ႈၼွင်ႉတပႄး ႁဵတ်းသၢင်ႈၼႃႈၵၢၼ် ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇၼၼ်ႉ ၶဝ်ဢမ်ႇၶႂ်ႈႁဵတ်း။ ၶဝ်ၵုမ်ႇမုင်ႈႁႃလူတ်ႉႁႃၵႃး ႁႃႁိူၼ်းတိုၵ်းဢုတ်ႇတိုၵ်းဝႃး ႁႃလွင်ႈတၢင်းပျေႃႇတၢင်းမူၼ်ႈသေလႄႈ ၸၢမ်ႇၸေးၸိမ်ႇလၢႆလၢႆၵူၺ်း။ ပေႃးမီးၼႃႈၵၢၼ် ဢၼ်လူဝ်ႇတုၵ်ႉလူဝ်ႇယၢပ်ႇမႃးသမ်ႉ တဵၵ်းၸႂ်ႉဢၢႆႈသၢမ်ဢၢႆႈသီႇ ၸိူဝ်းဢၼ်ဢမ်ႇမီးတၢင်းႁူႉၼၼ်ႉ ႁဵတ်းတၢင်ၶဝ်ၵူၺ်းလႄႈ ၸင်ႇဝႃႈႁဵတ်းၵၢၼ်သင်ၵေႃႈ ဢမ်ႇဢွင်ႇထိုင်တီႈလႆႈ။ ဢၼ်လႆႈတုၵ်ႉလႆႈယၢပ်ႇ လႆႈၽၢၼ်ၸွမ်းသမ်ႉ ပဵၼ်ၵူၼ်းဝၢၼ်ႈၵူၼ်းမိူင်းလၢႆလၢႆယဝ်ႉ။ ၽြႃးပဵၼ်ၸဝ်ႈ တွပ်ႇပၼ်ၶိုၼ်းၸိူင်ႉၼင်ႇၼႆ။ ၶုၼ်ႁေႃၶမ်းၵေႃးသလ ၼွၼ်းၽၼ်မၢႆႁႃႈ။ ၶုၼ်ႁေႃၶမ်းၵေႃးသလ ထၢမ်ၽြႃးပဵၼ်ၸဝ်ႈဝႃႈ၊ ၽြႃးပဵၼ်ၸဝ်ႈႁဝ်းတီႈၶႃႈ၊ ၶႃႈတၵႃႇႁဝ်းၼွၼ်းၽၼ်ႁၼ် မႃႉတူဝ်လဵဝ် မီးပဵၼ်သွင်သူပ်းသေယဝ်ႉ ၸဝ်ႈမၼ်းႁႃယိူဝ်ႈႁႃၽိူင်း ႁႃတၢင်းၵိၼ် မႃးဢွႆႇမၼ်းၵႃႈႁိုဝ်ၵေႃႈ ဢမ်ႇဢိမ်ႇဢမ်ႇတိူၵ်ႈလႆႈ ၵိၼ်ယူႇတိၵ်းတိၵ်းၶႃႈဢေႃႈ။ ဢၼ်ၼႆႉမၼ်းပဵၼ်လွင်ႈသင်တီႈၶႃႈ ၽြႃးပဵၼ်ၸဝ်ႈႁဝ်းၼႆယူႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇတွပ်ႇပၼ်ၶိုၼ်းဝႃႈ၊ မိူဝ်းၼႃႈမႃး ဢၼ်ပဵၼ်ၵူၼ်းမိူင်းၶူင်းၵၢင်လူင်ၼႆႉ ၵွပ်ႈပိူဝ်ႈတၼ်ႇႁႃႇၵိလေႇသႃႇ ယႂ်ႇႁႅင်းမႃးတိၵ်းတိၵ်းလႄႈ လွင်ႈထမ်ႇမတြႃး ဢၼ်ဝႃႈၼၼ်ႉ တေႁၢႆၵႂႃႇသေ ဢထမ်ႇမ လွင်ႈဢမ်ႇတြႃးၼၼ်ႉ တေႁႅင်းယႂ်ႇမႃးတိၵ်းတိၵ်းလႄႈ လုမ်းတႅပ်းတတ်းတြႃးၵေႃႈ ၸၢၼ်ႈၸင်းၼိူဝ်ၵူၼ်းၽၢၼ် ႁၼ်လီၼိူဝ်ၵူၼ်းမီးငိုၼ်းမီးၶမ်း။ တႅပ်းတတ်းတြႃး ဢမ်ႇမၢၼ်ႇဢမ်ႇမႅၼ်ႈသေ လွင်ႈလႂ်ၵေႃႈ ပၼ်ၵူၼ်းမီးပႄႉတိၵ်းတိၵ်းယဝ်ႉ။ ၵႃႈပၢၼ် ဢၼ်ဝႃႈ ၽႂ်မီးငိုၼ်းပဵၼ်ၸဝ်ႈ ၽႂ်မီးၶဝ်ႈပဵၼ်ၶုၼ် ၽႂ်ၼုင်ႈၶူဝ်းယွၵ်းမူၼ်ႇသုၼ်ႁုၼ်ၶဝ်ႈၶွၵ်ႈ ဢၼ်ဝႃႈၼၼ်ႉ တေပဵၼ်မႃးယဝ်ႉ။ ၽြႃးပဵၼ်ၸဝ်ႈ တွပ်ႇပၼ်ၶိုၼ်းၸိူင်ႉၼင်ႇၼႆ။ ၶုၼ်ႁေႃၶမ်းၵေႃးသလ ၼွၼ်းၽၼ်မၢႆႁူၵ်း။ ၶုၼ်ႁေႃၶမ်းၵေႃးသလ ထၢမ်ၽြႃးပဵၼ်ၸဝ်ႈဝႃႈ၊ ၽြႃးပဵၼ်ၸဝ်ႈႁဝ်းတီႈၶႃႈ၊ ၶႃႈတၵႃႇႁဝ်းၼွၼ်းၽၼ်ႁၼ် ၵွၵ်းၶမ်း မဵဝ်းမီးၵႃႈမီးၶၼ် ဢၢၼ်ႇသႅၼ်ဢၢၼ်ႇလၢၼ်ႉမၼ်း သမ်ႉဢဝ်ၵႂႃႇပၼ်မႃ ယဵဝ်ႈသႂ်ႇၼႂ်းမၼ်းယူႇၶႃႈဢေႃႈ။ ဢၼ်ၼႆႉမၼ်းပဵၼ်လွင်ႈသင်တီႈၶႃႈ ၽြႃးပဵၼ်ၸဝ်ႈႁဝ်းၼႆယူႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇတွပ်ႇပၼ်ၶိုၼ်းဝႃႈ၊ မိူဝ်းၼႃႈမႃး ဢၼ်ပဵၼ်တၵႃႇမႃႉၼၢင်းယိင်းၶဝ်ၼႆႉ ၵွပ်ႈပိူဝ်ႈတၼ်ႇႁႃႇၵိလေႇသႃႇ ယႂ်ႇလူၼ်ႉပူၼ်ႉလိူဝ်ၽူႈၸၢႆးမႃးတိၵ်းတိၵ်းလႄႈ ႁႃၵေႃႉဢၼ်မေႃႁၵ်ႉ ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇၸဝ်ႈၵဝ်ႇတႄႉတႄႉၼၼ်ႉ မီးဢေႇၼႃႇ။ ၵမ်ႈၼမ်တႄႉ တႃလမ်ႁၼ်ငိုၼ်းၽိူၵ်ႇ တႃလိူၵ်ႇႁၼ်ငိုၼ်းသႃး မွင်းပိူၼ်ႈဢဝ်ဢႃႇယုင်ႇၵႃႇမႃႇၵုင်ႇ ၵႅဝ်ႈသႅင်ငိုၼ်းၶမ်း မႃးယွၵ်ႇမႃးၵဝ်းၵူၺ်းယဝ်ႉ လိုမ်းၽဝၸၢတ်ႈပၢၼ်ၸဝ်ႈၵဝ်ႇသေ ပိူၼ်ႈႁွင်ႉၵႂႃႇတၢင်းလႂ်ၵေႃႈ ၵုမ်ႇမုင်ႉလႅၼ်ႈၸွမ်း တၢင်းၵျေႃႇတၢင်းမူၼ်ႈပိူၼ်ႈၵူၺ်းလႄႈ ၵမ်ႈၽွင်ႈ တၢၼ်ႇလႆႈလုၵ်ႈယူႇၵေႃႈ သမ်ႉယႃႉပႅတ်ႈတတ်းပႅတ်ႈသေ ၵမ်ႈၽွင်ႈလႆႈမႃးယဝ်ႉ သမ်ႉဢဝ်ၵႂႃႇပႅတ်ႈ ၸွမ်းယုမ်ႉၸွမ်းယွမ် ၸွမ်းပႅတ်ႈ ၸွမ်းလုၵ်ႈၸွမ်းလဝ် ၵွပ်ႈၶဝ်ဢမ်ႇဝႆႉၼမ်ႉၼၵ်းၼိူဝ်လုၵ်ႈလၢင်းၸဝ်ႈၵဝ်ႇလႄႈ တေဢဝ်ၶိူဝ်းၵူၼ်းၼႆႉ ယွမ်းလူင်းၵႂႃႇတိၵ်းတိၵ်းယဝ်ႉ။ ၵၢပ်ႈပၢၼ်ဢၼ်ဝႃႈ လႆႈၼမ်ႉဢမ်ႇလႆႈတူဝ် ၼၢင်းယိင်းဢဝ်ၽူဝ်ဢမ်ႇလႆႈလုၵ်ႈ ဢၼ်ဝႃႈၼၼ်ႉ တေပဵၼ်မႃးယဝ်ႉ။ ၽြႃးပဵၼ်ၸဝ်ႈ တွပ်ႇပၼ်ၶိုၼ်းၸိူင်ႉၼင်ႇၼႆ။ ၶုၼ်ႁေႃၶမ်းၵေႃးသလ ၼွၼ်းၽၼ်မၢႆၸဵတ်း။ ၶုၼ်ႁေႃၶမ်းၵေႃးသလ ထၢမ်ၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈႁဝ်းတီႈၶႃႈ ၶႃႈတၵႃႇႁဝ်းၼွၼ်းၽၼ်ႁၼ် ၵူၼ်းၸၢႆးၵေႃႉၼိုင်ႈ ၽၼ်းၸိူၵ်ႈသေယဝ်ႉ ယွၼ်ႇလူင်းမႃး ယၢဝ်းတၢၼ်ႇတၢၼ်ႇ မႃမႄႈတူဝ်ၼိုင်ႈသမ်ႉ ပႂ်ႉၵိၼ်ပႅတ်ႈ ႁဵတ်းၼႆယူႇတိၵ်းတိၵ်းၶႃႈဢေႃႈ။ ဢၼ်ၼႆႉ မၼ်းပဵၼ်လွင်ႈသင်တီႈၶႃႈ ၽြႃးပဵၼ်ၸဝ်ႈႁဝ်း ၼႆယူႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇတွပ်ႇပၼ်ၶိုၼ်းဝႃႈ မိူဝ်းၼႃႈမႃး ဢၼ်ပဵၼ်တၵႃႇမႃႉၼၢင်းယိင်းၶဝ်ၼႆႉ ၵွပ်ႈပိူဝ်ႈတၼ်ႇႁႃႇၵိလေႇသႃႇ ယႂ်ႇလူၼ်ႉပူၼ်ႉလိူဝ်ၽူႈၸၢႆးမႃးတိၵ်းတိၵ်းလႄႈ ဢဝ်ၽူဝ်ၵေႃႉၼိုင်ႈၵေႃႈဢမ်ႇပေႃး ဢဝ်သွင်ၵေႃႉ၊ ဢဝ်သွင်ၵေႃႉဢမ်ႇပေႃး ဢဝ်သၢမ်ၵေႃႉ ႁဵတ်းၼႆလူင်းၵႂႃႇတိၵ်းတိၵ်းယဝ်ႉ။ ၽူဝ်ၸဝ်ႈႁိူၼ်းၶဝ် ၵၢၼ်ႉႁဵတ်းၵၢၼ်ႉႁႃ ၵႅဝ်ႈသႅင်ငိုၼ်းၶမ်းသေ မႃးႁွမ်ဝႆႉ ၶဝ်သမ်ႉတေႃႉဢဝ်ၵႂႃႇပျေႃႇၸွမ်း ၽူဝ်ၼွႆႉၽူဝ်လိုၼ်းၶဝ်တိၵ်းတိၵ်းလႄႈ ၵႂၢမ်းၵူၼ်းထဝ်ႈၶဝ်ဝႃႈဝႆႉ ၵေႃႉပႂ်ႉၵိၼ်မီးၵၢမ်ႇ ၵေႃႉၵျၢမ်ႇႁႃလႆႈငၢႆႈ၊ ၵေႃႉပႂ်ႉၵိၼ်ဢမ်ႇသိုဝ်ႈ ၵေႃႉႁႃဢမ်ႇလႆႈလိုဝ်ႈ ၼႆၼၼ်ႉ ယူႇၸွမ်းၵၼ် ပေႃးဢမ်ႇႁဵတ်းသိုဝ်ႈယူဝ်းတေႃႇၵၼ်ၵေႃႈ ထၢင်ႇတေၶိုၼ်ႈယႂ်ႇ သမ်ႉၼိုင်ႈၶႅၼ်းတူၵ်းတႅမ်ႇၵႂႃႇတိၵ်းတိၵ်းယဝ်ႉ။ ၽြႃးပဵၼ်ၸဝ်ႈ တွပ်ႇပၼ်ၶိုၼ်းၸိူင်ႉၼင်ႇၼႆ။ ၶုၼ်ႁေႃၶမ်းၵေႃးသလ ၼွၼ်းၽၼ်မၢႆပႅတ်ႇ။ ၶုၼ်ႁေႃၶမ်းၵေႃးသလ ထၢမ်ၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈႁဝ်းတီႈၶႃႈ ၶႃႈတၵႃႇႁဝ်းၼွၼ်းၽၼ်ႁၼ် ၵူၼ်းတဵၵ်းၼမ်ႉသႂ်ႇဢုမ် ဢုမ်ယႂ်ႇၼၼ်ႉ ၼမ်ႉပေႃးတဵမ်ဝႆႉယူႇယဝ်ႉ သမ်ႉတဵၵ်းသႂ်ႇထႅင်ႈယူႇတိၵ်းတိၵ်း။ ဢုမ်လဵၵ်ႉ ၼမ်ႉဢမ်ႇမီးသေဢိတ်း ၽႂ်ၵေႃႈဢမ်ႇတဵၵ်းသႂ်ႇ။ ဢၼ်ၼႆႉ မၼ်းပဵၼ်လွင်ႈသင်တီႈၶႃႈ ၽြႃးပဵၼ်ၸဝ်ႈႁဝ်း ၼႆယူႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇတွပ်ႇပၼ်ၶိုၼ်းဝႃႈ မိူဝ်းၼႃႈမႃး ဢၼ်ပဵၼ်ၵူၼ်းမိူင်းၶူင်းၵၢင်လူင်ၼႆႉ ၵွပ်ႈပိူဝ်ႈတၼ်ႇႁႃႇၵိလေႇသႃႇ ႁႅင်းယႂ်ႇမႃးတိၵ်းတိၵ်းလႄႈ တႃႇတေမီးၸႂ်ၽႃႇၵၢင်ဝၢင်းၶိုင်ႈ မေႃတူၺ်းပုၼ်ႈပိူၼ်ႈပုၼ်ႈႁဝ်းၼၼ်ႉ ႁႃယၢပ်ႇၼႃႇ။ ၽူႈလႂ်ၽႂ်ၵေႃႈ ႁူႉၶႂ်ႈမီးဢၼ်ၼႃႇ ဢုၵ်ႉၸႃႇၵႅဝ်ႈသႅင်ငိုၼ်းၶမ်းသေ ႁႃပုၼ်ႈသုၼ်ႇတူဝ် ၵမ်ႈၼမ်ယဝ်ႉ။ ၽူႈလႂ်ၶႂ်ႈၽၢၼ်ၽၢၼ် ပေႃးၵၢၼ်ၵဝ်ဢွင်ႇၵေႃႈပေႃး၊ ၽူႈလႂ်ၶႂ်ႈတၢႆတၢႆ ပေႃးၵဝ်လႆႈၵိၼ်လၢႆၼွၼ်းဢိမ်ႇၵေႃႈလႆႈယဝ်ႉ။ ၵမ်ႈၽွင်ႈ ၽၢၼ်ၽၢၼ်ၶေႃးပေႃးႁီး၊ ၵမ်ႈၽွင်ႈ ပၢႆသလိူဝ်မီး သမ်ႉပၢႆပီးပေႃးသၼ်ႇလူၺ်ႈလူၺ်ႈ။ ၽႂ်ၵေႃႈ ဢမ်ႇမေႃတူၺ်းထိုင်ၽႂ်၊ ၵူၼ်းႁူဝ်ၸႂ်ဢမ်ႇၶိုင်ႈၼႆႉ တေၼမ်မႃးတိၵ်းတိၵ်းယဝ်ႉ။ ၽြႃးပဵၼ်ၸဝ်ႈ တွပ်ႇပၼ်ၶိုၼ်းၸိူင်ႉၼင်ႇၼႆ။ ၶုၼ်ႁေႃၶမ်းၵေႃးသလ ၼွၼ်းၽၼ်မၢႆၵဝ်ႈ။ ၶုၼ်ႁေႃၶမ်းၵေႃးသလ ထၢမ်ၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈႁဝ်းတီႈၶႃႈ ၶႃႈတၵႃႇႁဝ်းၼွၼ်းၽၼ်ႁၼ် ၼမ်ႉၼွင်လူင် တၢၼ်ႇသႂ်လီၵျႃႉ သမ်ႉဢမ်ႇသႂ် ၼႂ်းမၼ်းၶုၼ်ႇပေႃးဢူၼ်ႈတူၺ်ႉတူၺ်ႉ။ ဢၼ်သႂ်လီဢိတ်းဢိတ်းၼၼ်ႉ တေႃႈတႄႉမီးႁိမ်းၽင်ႇမၼ်းၵူၺ်းၶႃႈဢေႃႈ။ ဢၼ်ၼႆႉ မၼ်းပဵၼ်လွင်ႈသင်တီႈၶႃႈ ၽြႃးပဵၼ်ၸဝ်ႈႁဝ်း ၼႆယူႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇတွပ်ႇပၼ်ၶိုၼ်းဝႃႈ မိူဝ်းၼႃႈမႃး ဢၼ်ပဵၼ်ၵူၼ်းမိူင်းၶူင်းၵၢင်လူင်ၼႆႉ ၵွပ်ႈပိူဝ်ႈတၼ်ႇႁႃႇၵိလေႇသႃႇ ႁႅင်းယႂ်ႇမႃးတိၵ်းတိၵ်းလႄႈ ဢၼ်ၸၢင်ႈဢဝ်သုၵ်ႉယုင်ႈဢွၼ်ႇၵဝ်း ပဵၼ်ႁူဝ်ၸႂ်ၵိလေႇသႃႇ၊ ဢၼ်ၸၢင်ႈဢဝ်ၶိုၼ်ႈယႂ်ႇၵတ်းယဵၼ် ပဵၼ်ႁူဝ်ၸႂ်ပရမၼသိၼ်ထမ်း၊ ယူႇၵေႃႉလဵဝ် ပဵၼ်သိၼ်ပဵၼ်ထမ်း၊ ယူႇသွင်ၵေႃႉ ပဵၼ်သူပ်းပဵၼ်ၵႂၢမ်း၊ ယူႇၸွမ်းၵၼ်သၢမ်ၵေႃႉၶိုၼ်ႈၼိူဝ် ၸၢင်ႈယႃႉတဝ်ႈမိူင်းပေႃးႁၢမ်းၼႆလႄႈ ၽူႈမိူၵ်ႈပလႃႇၼမ်ႇၶဝ်ၼႆႉ ၼိုင်ႈၽုင်မၼ်းယႂ်ႇၵႃႈႁိုဝ်ၵေႃႈ လွင်ႈသုၵ်ႉယုင်ႈၼမ်မႃးၵႃႈၼၼ်ႉယဝ်ႉ။ ၵွပ်ႈၼၼ်လႄႈ ၼႂ်းဝၢၼ်ႈယႂ်ႇဝဵင်းလူင်ၼႆႉ ၵွပ်ႈပိူဝ်ႈပဵၼ်တီႈၽူႈမိူၵ်ႈပလႃႇၼမ်ႇၶဝ်မိုတ်ႈလႄႈ ပိၵ်ႉသမ်ႉဝႃႈ ၵူၼ်းၵိုၼ်းငိုၼ်းၶွၼ်ႈတၢၼ်ႇလႂ်ၵေႃႈ ဢမ်ႇလီယူႇ။ ၽႃႇယၢၼ်ၽုင်ၵူၼ်းၼမ်လႆႈၵႃႈႁိုဝ်ၵေႃႈ မီးလွင်ႈၵတ်းယဵၼ်ၸႂ်ၵႃႈၼၼ်ႉယဝ်ႉ။ ၽြႃးပဵၼ်ၸဝ်ႈ တွပ်ႇပၼ်ၶိုၼ်းၸိူင်ႉၼင်ႇၼႆ။ ၶုၼ်ႁေႃၶမ်းၵေႃးသလ ၼွၼ်းၽၼ်မၢႆ 10။ ၶုၼ်ႁေႃၶမ်းၵေႃးသလ ထၢမ်ၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈႁဝ်းတီႈၶႃႈ ၶႃႈတၵႃႇႁဝ်းၼွၼ်းၽၼ်ႁၼ် ၵူၼ်းႁုင်ၶဝ်ႈ မေႃႈလဵဝ်ၵၼ်ယႃႇယႃႇ ၽၢၵ်ႇၼိုင်ႈသုၵ်းလီ ၽၢၵ်ႇၼိုင်ႈဢမ်ႇသုၵ်းလီ ၽၢၵ်ႇၼိုင်ႈသမ်ႉသုၵ်းပူၼ်ႉၶႃႈဢေႃႈ။ ဢၼ်ၼႆႉ မၼ်းပဵၼ်လွင်ႈသင်တီႈၶႃႈ ၽြႃးပဵၼ်ၸဝ်ႈႁဝ်း ၼႆယူႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇတွပ်ႇပၼ်ၶိုၼ်းဝႃႈ မိူဝ်းၼႃႈမႃး ပိၵ်ႉသမ်ႉဝႃႈ ပဵၼ်ၵူၼ်းယူႇၼႂ်းမိူင်းၶူင်းၵၢင်မိူၼ်ၵၼ်သေတႃႉၵေႃႈယႃႇ ထုင်ႉတီႈဢၼ်ယႃႈႁၢၼ်းပုင်ႇၼႃး ၶုၼ်ဝၢၼ်ႈၶုၼ်မိူင်း ၵူၼ်းဝၢၼ်ႈၵူၼ်းမိူင်းၶဝ် ၽွမ်ႉၵၼ်ၵျၢင်ႉၵမ်ၸွမ်း သီႇလသိၼ်ထမ်းလီလီၼၼ်ႉ ၽူၼ်ဝၢၼ်တေတူၵ်းပၼ်သေ ပုၵ်ႇသင်ၵေႃႈမၢၵ်ႇပူင်း ႁူင်းၵွၼ်ႈလီ ၽေးၶီႇၵေႃႈၵၢင်း တၢင်းလီၵေႃႈထူၼ်ႈ ဝၢၼ်ႈမိူင်းၵေႃႈၵျေႃႇမူၼ်ႈသိူဝ်းဝႆးယဝ်ႉ။ ထုင်ႉတီႈဢၼ် ရႁၢၼ်းပုင်ႇၼႃး ၶုၼ်ဝၢၼ်ႈၶုၼ်မိူင်း ၵူၼ်းဝၢၼ်ႈၵူၼ်းမိူင်းၶဝ် ဢမ်ႇပေႃးၵျၢင်ႉၵမ်ၸွမ်း သီႇလသိၼ်ထမ်း တႄႉတႄႉၼၼ်ႉ ၽူၼ်ၸၢင်ႈတေတူၵ်းပၼ်သေ ၽုၵ်ႇသင်ၵေႃႈ ပေႃးမီးၽုၼ်ၸွႆႈ ၸင်ႇတေလီ၊ ပေႃးဢမ်ႇမီးၽုၼ်ၸွႆႈၵေႃႈ ဢမ်ႇလီ။ ၽေးၶီၵေႃႈ ၵႆႉတဝ်ႈ ဝၢၼ်ႈမိူင်းၵေႃႈ မူၼ်ႇမွင်သဝ်းဝႆးယဝ်ႉ။ ထုင်ႉတီႈဢၼ် ရႁၢၼ်းပုင်ႇၼႃး ၶုၼ်ဝၢၼ်ႈၶုၼ်မိူင်း ၵူၼ်းဝၢၼ်ႈၵူၼ်းမိူင်းၶဝ် သီႇလသိၼ်ထမ်း ယွၵ်ႇၶၢတ်ႇလူႉလႅဝ် ဢၵျၢင်ႉတၢင်းႁဵတ်းဢမ်ႇလီၼၼ်ႉ ၽူၼ်ၶူမ် တေတူၵ်းပၼ်သေ တင်ႈတႄႇဢဝ် လွင်ႈၽုၵ်ႇသွမ်ႈၸႃႉၵႂႃႇ ဢဝ်သင်ၸွႆႈၵေႃႈဢမ်ႇလီ ၽေးတုၵ်ႉယၢၵ်ႈ ၵူႈသမ်ႇသႅၼ်းပိူင် တၵ်းႁူၵ်ႉတၵ်းၺႃး ဝၢၼ်ႈမိူင်းၵေႃႈ တၵ်းလူႉလႅဝ် ၵၢၼ်ႉထႃႇယႃႉဢမ်ႇႁၢင်ႉယဝ်ႉ။ ၽြႃးပဵၼ်ၸဝ်ႈ တွပ်ႇပၼ်ၶိုၼ်းၸိူင်ႉၼင်ႇၼႆ။ ၶုၼ်ႁေႃၶမ်းၵေႃးသလ ၼွၼ်းၽၼ်မၢႆ 11။ ၶုၼ်ႁေႃၶမ်းၵေႃးသလ ထၢမ်ၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈႁဝ်းတီႈၶႃႈ ၶႃႈတၵႃႇႁဝ်းၼွၼ်းၽၼ်ႁၼ် ၵူၼ်းၶဝ်ၵမ်ႈၽွင်ႈ ဢဝ်တင်းမႆႉႁွမ်ၼၢမ်ႇသႃႇၸၼ်ႉၵူး ၵႃႈယႂ်ႇၶၼ်လူင်ၼၼ်ႉသေလႄႈ ၵႂႃႇႁႃလႅၵ်ႈၵိၼ် သူႇရႃႇၼမ်ႉလဝ်ႈ ဢဝ်ႁဵတ်းတၢင်းၵျေႃႇတၢင်းမူၼ်ႈၶဝ်ယူႇတီႈၶႃႈဢေႃႈ။ ဢၼ်ၼႆႉ မၼ်းပဵၼ်လွင်ႈသင်တီႈၶႃႈ ၽြႃးပဵၼ်ၸဝ်ႈႁဝ်း ၼႆယူႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇတွပ်ႇပၼ်ၶိုၼ်းဝႃႈ မိူဝ်းၼႃႈမႃး ဢၼ်ပဵၼ်ၵူၼ်းမိူင်းၶူင်းၵၢင်လူင်ၼႆႉ ၵွပ်ႈပိူဝ်ႈတၼ်ႇႁႃႇၵိလေႇသႃႇ ႁႅင်းယႂ်ႇမႃးတိၵ်းတိၵ်းလႄႈ ဢၵျွင်းဝႃႈ ၽြႃး တြႃး သင်ႇၶႃႇ ရတၼႃႇ ၸဝ်ႈမျၢတ်ႈတင်းသၢမ်ၼႆႉ ၵႃႈၶၼ်ယႂ်ႇလိူဝ် ဢုၵ်ႉၸႃႇၶူဝ်းၶွင် လေႃးၵီႇလေႃးၵၼၼ်ႉ ၶဝ်ဢမ်ႇႁူႉထိုင်သေယဝ်ႉ ၵႂႃႇၽွမ်ႉၵၼ် ထၢင်ႇယႂ်ႇၵႅဝ်ႈသႅင် ငိုၼ်းၶမ်း ၶူဝ်းၶွင် လေႃးၵီႇလေႃးၵၼၼ်ႉ တိၵ်းတိၵ်းသေ ႁဵတ်းပွႆးၽြႃးၵေႃႈ ၸႂ်ယႂ်ႇၼမ်ႉမျၢတ်ႈ ၵႅဝ်ႈသႅင်ငိုၼ်းၶမ်းၼၼ်ႉသေလႄႈႁဵတ်းယဝ်ႉ။ ႁဵတ်းပွႆးလူႇပွႆးတၢၼ်းၵေႃႈ ၸႂ်ယႂ်ႇၼမ်ႉမျၢတ်ႈ ၵႅဝ်ႈသႅင်ငိုၼ်းၶမ်းၼၼ်ႉသေလႄႈႁဵတ်းယဝ်ႉ။ ႁဵတ်းပွႆးၵမ်သိၼ်ၵမ်ထမ်းၵေႃႈ ၸႂ်ယႂ်ႇၼမ်ႉမျၢတ်ႈ ၵႅဝ်ႈသႅင်ငိုၼ်းၶမ်းၼၼ်ႉသေလႄႈႁဵတ်းယဝ်ႉ။ ႁဵတ်းပွႆးသင်ႇၶႃႇၵေႃႈ ၸႂ်ယႂ်ႇၼမ်ႉမျၢတ်ႈ ၵႅဝ်ႈသႅင်ငိုၼ်းၶမ်းၼၼ်ႉသေလႄႈႁဵတ်းယဝ်ႉ။ ဢၼ်တႄႉၼၼ်ႉ ထၢင်ႇပဵၼ်ဢၼ်ပွမ်၊ ဢၼ်ပွမ်ၼၼ်ႉ ထၢင်ႇပဵၼ်ဢၼ်တႄႉသေ ၸိူင်ႉၼႆ ပိူၼ်ႈႁွင်ႉဝႃႈ ပဵၼ်ၵူၼ်းလၵ်းဢမ်ႇလွၼ်ႉ။ ၶူဝ်းမႂ်ႇၶူဝ်းလီ သမ်ႉဢဝ်သွၼ်ႉတၢင်းၼႂ်း၊ ၶူဝ်းၵဝ်ႇ ယွၵ်ႇၶၢတ်ႇၽင်ႉ မဵၼ်သူမ်ႈယႂ်းယႂ်း ဢဝ်ၼုင်ႈၼႄပိူၼ်ႈၵူၼ်းၼမ်။ ဢၼ်သိုဝ်ႈဢၼ်ၸႂ်ႈ သမ်ႉထၢင်ႇၵိူဝ်းဝႃႈမၼ်းၽိတ်း၊ ဢၼ်ဢမ်ႇမႅၼ်ႈသေဢိတ်း သမ်ႉထၢင်ႇၵိူဝ်းဝႃႈမၼ်းလီၼႆသေ ၶဝ်တေလၢမ်းလိမ်း ႁဵတ်းႁွတ်ႈလူင်ၵႂႃႇတိၵ်းတိၵ်းယဝ်ႉ။ ၽြႃးပဵၼ်ၸဝ်ႈ တွပ်ႇပၼ်ၶိုၼ်းၸိူင်ႉၼင်ႇၼႆ။ ၶုၼ်ႁေႃၶမ်းၵေႃးသလ ၼွၼ်းၽၼ်မၢႆ 12။ ၶုၼ်ႁေႃၶမ်းၵေႃးသလ ထၢမ်ၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈႁဝ်းတီႈၶႃႈ ၶႃႈတၵႃႇႁဝ်းၼွၼ်းၽၼ်ႁၼ် မၢၵ်ႇၼမ်ႉတဝ်ႈလူင် ၵမ်ႇၽႄႇၵမ်ႇၽႅင်းလႄႈ ပၼ်ႇဢိုၼ်ႈပၼ်ႇဢိုၼ်ႈ ၼႂ်းၵၢင်ၼွင်ၼၼ်ႉသေ မၼ်းဢမ်ႇတၢၼ်ႇလီၸူမ်သေဢိတ်း ၵိုင်ႉၵၢင်ႉၸူမ်လူင်လူင်းၵႂႃႇ ပဵၼ်တႄႉပဵၼ်ဝႃႈၶႃႈဢေႃႈ။ ဢၼ်ၼႆႉ မၼ်းပဵၼ်လွင်ႈသင်တီႈၶႃႈ ၽြႃးပဵၼ်ၸဝ်ႈႁဝ်း ၼႆယူႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇတွပ်ႇပၼ်ၶိုၼ်းဝႃႈ မိူဝ်းၼႃႈမႃး ဢၼ်ပဵၼ် ဢၼ်ႇထပႃႇရ ပုထုၸၼ်ႇ သတ်ႉတဝႃႇ တင်းၼမ်တင်းလၢႆၼႆႉ ၵွပ်ႈပိူဝ်ႈ မေႃးႁ ဢဝိၸ်ႉၸႃႇ တၼ်ႇႁႃႇၵိလေႇသႃႇ ယႂ်ႇႁႅင်းမႃးတိၵ်းတိၵ်းသေ မီးႁူၵေႃႈ မိူၼ်ႁူတၼ်၊ မီးတႃၵေႃႈ ဢမ်ႇႁၼ်ထိုင်တီႈသိုဝ်ႈတီႈၸႂ်ႈလႄႈ ပေႃးၶဝ်ၵႂႃႇႁၼ် ၸဝ်ႈသၢင်ႇရႁၢၼ်း ၸိူဝ်းဢၼ်တၢပ်ႇလဝ်ႈ ၶဝ်ႈၾႆး သႆႉႁီ ၸဝ်ႈရႁၢၼ်းဢမ်ႇလီ ရႁၢၼ်းမိူၵ်ႈ ရႁၢၼ်းၸိူဝ်းဢၼ် ဢၵျၢင်ႉၵဝ်ႇသဝ်းဝဝ်းလမ်ၸိူဝ်းၼၼ်ႉ ပေႃးၼႆၸိုင် ထၢင်ႇပဵၼ်ရႁၢၼ်းလီ ရႁၢၼ်းမျၢတ်ႈသေယဝ်ႉလႄႈ ၸူမ်းၸူမ်းသိူဝ်းသိူဝ်း ၼပ်ႉယမ်ဝႆႈသႃ ဢဝ်ႁဵတ်းပဵၼ်တီႈပိုင်ႈဢိင် ၵိူဝ်းလီၼၵ်းၼၵ်းၼႃၼႃ ပဵၼ်တႄႉပဵၼ်ဝႃႈယဝ်ႉ။ ၽြႃးပဵၼ်ၸဝ်ႈ တွပ်ႇပၼ်ၶိုၼ်းၸိူင်ႉၼင်ႇၼႆ။ ၶုၼ်ႁေႃၶမ်းၵေႃးသလ ၼွၼ်းၽၼ်မၢႆ 13။ ၶုၼ်ႁေႃၶမ်းၵေႃးသလ ထၢမ်ၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈႁဝ်းတီႈၶႃႈ ၶႃႈတၵႃႇႁဝ်းၼွၼ်းၽၼ်ႁၼ် မၢၵ်ႇႁိၼ်လူင် လုၵ်ႈယႂ်ႇပဵၼ်တႄႉပဵၼ်ဝႃႈ သမ်ႉၵႂႃႇၽူးယူႇယေးယေး ၼိူဝ်ၽိဝ်ၼမ်ႉ မိူၼ်ၸိူင်ႉၼင်ႇ ၶၢပ်ႈႁွႆၽၢင်းဢွၼ်ႇၼၼ်ႉတီႈၶႃႈဢေႃႈ။ ဢၼ်ၼႆႉ မၼ်းပဵၼ်လွင်ႈသင်တီႈၶႃႈ ၽြႃးပဵၼ်ၸဝ်ႈႁဝ်း ၼႆယူႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇတွပ်ႇပၼ်ၶိုၼ်းဝႃႈ မိူဝ်းၼႃႈမႃး ဢၼ်ပဵၼ် ဢၼ်ႇထပႃႇရ ပုထုၸၼ်ႇ သတ်ႉတဝႃႇ တင်းၼမ်တင်းလၢႆၼႆႉ ၵွပ်ႈပိူဝ်ႈ မေႃးႁ ဢဝိၸ်ႉၸႃႇ တၼ်ႇႁႃႇၵိလေႇသႃႇ ယႂ်ႇႁႅင်းမႃးတိၵ်းတိၵ်းသေ မီးႁူၵေႃႈ မိူၼ်ႁူတၼ်၊ မီးတႃၵေႃႈ ဢမ်ႇႁၼ်ထိုင်တီႈသိုဝ်ႈတီႈၸႂ်ႈလႄႈ ပေႃးၶဝ်ၵႂႃႇႁၼ်မႅၼ်ႈ ၽူႈၵူၼ်းၸိူဝ်းၵျၢင်ႉၵမ်ၸွမ်း သီႇလ သမႃႇထိ ပိၺ်ႇၺႃႇ သိၵ်ႉၶႃႇသၢမ်ပႃး တဵမ်တဵမ်ထူၼ်ႈထူၼ်ႈၼၼ်ႉ ပေႃးၼႆၸိုင် ထၢင်ႇဝႃႈပဵၼ် ရႁၢၼ်းပွမ်သေယဝ်ႉလႄႈ ၵုမ်ႇဢဝ်ႁဵတ်းပဵၼ် တီႈၵိူဝ်ႉလဵၼ်ႈၶဝ်သေ ၽွမ်ႉႁႃဢပျႅတ်ႈ သႂ်ႇတူဝ်ၸဝ်ႈၵဝ်ႇ ဢမ်ႇယဝ်ႉဢမ်ႇဝၢႆး ၸူဝ်းၵၼ်လူင်းၵႂႃႇ မိူင်းငရၢႆး သမ်ႉပေႃးၵိုၼ်းဢိုၵ်းဢိုၵ်းယဝ်ႉ။ ၽြႃးပဵၼ်ၸဝ်ႈ တွပ်ႇပၼ်ၶိုၼ်းၸိူင်ႉၼင်ႇၼႆ။ ၶုၼ်ႁေႃၶမ်းၵေႃးသလ ၼွၼ်းၽၼ်မၢႆ 14။ ၶုၼ်ႁေႃၶမ်းၵေႃးသလ ထၢမ်ၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈႁဝ်းတီႈၶႃႈ ၶႃႈတၵႃႇႁဝ်းၼွၼ်းၽၼ်ႁၼ် ငူးႁဝ်ႇၵၢၵ်ႇ မဵဝ်းမီးၵွင်ႉမီးယၢင် ၵမ်ႇၽႄႇၵမ်ႇၽႅင်း သမ်ႉၵႂႃႇဢဝ်ၶဵတ်ႇတူဝ်ၼၢင်းဢွၼ်ႇ ဢူမ်လဵၼ်ႈယူႇၶႃႈဢေႃႈ။ ဢၼ်ၼႆႉ မၼ်းပဵၼ်လွင်ႈသင်တီႈၶႃႈ ၽြႃးပဵၼ်ၸဝ်ႈႁဝ်း ၼႆယူႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇတွပ်ႇပၼ်ၶိုၼ်းဝႃႈ မိူဝ်းၼႃႈမႃး ဢၼ်ပဵၼ်ၵူၼ်းမိူင်းၶူင်းၵၢင်လူင်ၼႆႉ ၵွပ်ႈပိူဝ်ႈတၼ်ႇႁႃႇၵိလေႇသႃႇ ယႂ်ႇႁႅင်းမႃးတိၵ်းတိၵ်းလႄႈ ၸူဝ်ႈပၢၼ် ပထမၼၼ်ႉ ထုၵ်ႇလီတိုဝ်းၵမ် သိၼ်ႁႃႈလီလီၵေႃႈ လိုမ်းပႅတ်ႈယဝ်ႉ။ ၸူဝ်ႈပၢၼ် တုတိယၼၼ်ႉ ၵိုင်ႇလီတိုဝ်းၵမ် သိၼ်ပႅတ်ႇလီလီၵေႃႈ လိုမ်းပႅတ်ႈယဝ်ႉ။ ၸူဝ်ႈပၢၼ် တတိယၼၼ်ႉ ၵိုင်ႇလီတိုဝ်းၵမ် သိၼ် 10 လီလီၵေႃႈ လိုမ်းပႅတ်ႈယဝ်ႉ။ ၸွမ်းၼင်ႇ ၸူဝ်ႈၽႂ်ပၢၼ်မၼ်း ႁႂ်ႈပေႃးမေႃယူႇသဝ်းၸွမ်း သီႇလသိၼ်ထမ်းလီလီၼၼ်ႉ ပဵၼ်ယၢပ်ႇမီးယၢပ်ႇတႄႉတႄႉယဝ်ႉ။ ဢမ်ႇဝႃႈထဝ်ႈဝႃႈၼုမ်ႇ ၵုမ်ႇမိုင်ႉမဝ်းၸွမ်း ဢႃႇရုင်ႇၵႃႇမၵုင်ႇလူင်ႁႃႈပႃး သမ်ႉပေႃးဢမ်ႇဢိမ်ႇဢမ်ႇတိူၵ်ႈလႆႈသေပွၵ်ႈလႄႈ ထိုင်တီႈတၢႆမႃးၵေႃႈ သုမ်းလၢႆပႅတ်ႈၵမ်ႈၼမ်ယဝ်ႉ။ ၽြႃးပဵၼ်ၸဝ်ႈ တွပ်ႇပၼ်ၶိုၼ်းၸိူင်ႉၼင်ႇၼႆ။ ၶုၼ်ႁေႃၶမ်းၵေႃးသလ ၼွၼ်းၽၼ်မၢႆ 15။ ၶုၼ်ႁေႃၶမ်းၵေႃးသလ ထၢမ်ၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈႁဝ်းတီႈၶႃႈ ၶႃႈတၵႃႇႁဝ်းၼွၼ်းၽၼ်ႁၼ် ၼူၵ်ႉႁၢင်ႈသၢမ်မျၢတ်ႈလူင်ယႃႇယႃႇ သမ်ႉလႆႈၵႂႃႇၵူမ်ႈၵွမ်း ၼွမ်းၸူးၵႃလမ်ယူႇၶႃႈဢေႃႈ။ ဢၼ်ၼႆႉ မၼ်းပဵၼ်လွင်ႈသင်တီႈၶႃႈ ၽြႃးပဵၼ်ၸဝ်ႈႁဝ်း ၼႆယူႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇတွပ်ႇပၼ်ၶိုၼ်းဝႃႈ မိူဝ်းၼႃႈမႃး ဢၼ်ပဵၼ်ၼႂ်းမိူင်းၶူင်းၵၢင်လူင်ၼႆႉ ၵူၼ်းၵေႃႉဢၼ်မေႃၵျၢင်ႉလီသီႇမျၢတ်ႈၼႆႉ မီးလဵၵ်ႉၵေႇဢေႇမၢင်ၼႃႇ။ ၵူၼ်းမိူၵ်ႈသမ်ႉ တေၼမ်မႃးလိူဝ်ၵူႈဝၼ်းလႄႈ ၵပ်းၵၢႆႇလူၺ်ႈ လွင်ႈႁဵတ်းလွင်ႈသၢင်ႈ ၵူႈၸိူဝ်ႉၵူႈလွင်ႈၼႆႉ ၵူၼ်းလီ တေလႆႈဢဝ်ၵူၼ်းမိူၵ်ႈဝႃႈသဵင်ႈသဵင်ႈ ၸင်ႇတေယူႇလႆႈယဝ်ႉ။ ၵၢပ်ႈပၢၼ် ၽူႈလီလႆႈၼွမ်းၸူးၽူႈမိူၵ်ႈဢၼ်ဝႃႈၼၼ်ႉ တေထိုင်မႃးယဝ်ႉ။ ၽြႃးပဵၼ်ၸဝ်ႈ တွပ်ႇပၼ်ၶိုၼ်းၸိူင်ႉၼင်ႇၼႆ။ ၶုၼ်ႁေႃၶမ်းၵေႃးသလ ၼွၼ်းၽၼ်မၢႆ 16။ ၶုၼ်ႁေႃၶမ်းၵေႃးသလ ထၢမ်ၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈႁဝ်းတီႈၶႃႈ ၶႃႈတၵႃႇႁဝ်းၼွၼ်းၽၼ်ႁၼ် သၢင်ႇသီႈၶဝ် သိူဝ်ၶဝ်ၸိူဝ်းၼႆႉ ပဵၼ်မဵဝ်းႁၢႆႉ မဵဝ်းၵျၢမ်းလူင်ယႃႇယႃႇ တေႃႇတႄႉၵႂႃႇမုင်ႈႁၼ် ပႄႉမႄႈဢွၼ်ႇၵူၺ်း လႆႈၽွမ်ႉၵၼ် လႅၼ်ႈပၢႆႈပဵၼ်ၽုင်ပဵၼ်ၵႄႇၶႃႈဢေႃႈ။ ဢၼ်ၼႆႉ မၼ်းပဵၼ်လွင်ႈသင်တီႈၶႃႈ ၽြႃးပဵၼ်ၸဝ်ႈႁဝ်း ၼႆယူႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇတွပ်ႇပၼ်ၶိုၼ်းဝႃႈ မိူဝ်းၼႃႈမႃး ဢၼ်ပဵၼ်ၼႂ်းမိူင်းၶူင်းၵၢင်လူင်ၼႆႉ ပေႃးဝႃႈ သႃႇသၼႃႇၵဝ်ၽြႃး ဢမ်ႇမီးယဝ်ႉ ပေႃးၼႆၸိုင် ထိုင်ၵၢပ်ႈပၢၼ် ၵူၼ်းလီၶဝ်လႆႈပၢႆႈ ၵူၼ်းမိူၵ်ႈမႂ်ႈၵဝ်းမိူင်း လိူတ်ႈလႅင်ဢိူင်ႇၵူႈတီႈ ပီႈၼွင်ႉပဵၼ်လၢၼ်သူ ၵုၼ်ၸမ်ႇပူႇမဵၼ်ၶႅဝ်း ယၵ်ႉတူၺ်းၽၢႆႇလႂ်ၵေႃႈ ႁၼ်ၵွင်ႈႁၼ်လႅဝ်း တူၺ်းၼႃႈမိူင်းၵေႃႈ မွင်ႁဵၼ်းၽႅဝ်းၽႅဝ်းဝႆႉယဝ်ႉ။ ၽြႃးပဵၼ်ၸဝ်ႈ တွပ်ႇပၼ်ၶိုၼ်းၸိူင်ႉၼင်ႇၼႆ။ ၶုၼ်ႁေႃၶမ်းၵေႃးသလ ၼွၼ်းၽၼ်သေ ထၢမ်ၽြႃးပဵၼ်ၸဝ်ႈ လႆႈသုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ ၶႃႈဝူၼ်ႉဝႃႈ လွင်ႈဢၼ်လႆႈလၢတ်ႈၼႄမႃးၼႆႉ တေပၼ်တၢင်းႁူႉတၢင်းႁၼ်လၢႆလၢႆၵေႃႉလႆႈယူႇ။ ၵဵပ်းႁွမ်တွမ်ၸူး ၸဝ်ႈၶူးဝိမလၵေႇသီႇ သိုပ်ႇၶႆႈၼႄၶိုၼ်း ၶႃႈႁဝ်း မွၵ်ႇမူဝ်ၶၢဝ် ၵေႇသီႇ မႂ်ႇသုင်ၶႃႈ။